ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄၶႃႈၼေႃႈ ပီႈၼွင်ႉၶႃႈၼႃႈ။ ပေႃးၽႂ်ဢမ်ႇႁူႉလွင်ႈၼႆႉ ပီႈၼွင်ႉၶဝ်ၶႃႈၼႃႈ ယႃႇပေပႃးၶပ်းလူတ်ႉ ဢွၵ်ႇႁိူၼ်း ဢွၵ်ႇယေး ဢွၵ်ႇတႃႈ ဢွၵ်ႇတၢင်းၶႃႈၼႃႈ။ ဢေႃႈ မႃးတူၺ်းၶႃႈ ဝႃႈမၼ်းတေပဵၼ်ယွၼ်ႉသင် မၼ်းႁဵတ်းသင်လႄႈ မၼ်းသမ်ႉလွင်ႈယႂ်ႇ တႃႇတေလႆႈႁူႉၶႃႈၼႃႈ။ ႁဵတ်းသင်လႄႈ ပေႃးဢမ်ႇႁူႉ သမ်ႉဝႃႈ ယႃႇပေဢဝ်လူတ်ႉႁဝ်း ဢွၵ်ႇႁိူၼ်း ဢွၵ်ႇယေး ဢွၵ်ႇဝၢၼ်ႈၼႆၶႃႈၼႃႈ။ မႃးၶႃႈ ၶႃႈၼႄပီႈၼွင်ႉၶဝ်။ ဢေႃႈၶႃႈ ၼႆႉၶႃႈ ပီႈၼွင်ႉၶဝ် ပေႃးပဵၼ်လူတ်ႉလဵၵ်ႉလဵၵ်ႉဢွၼ်ႇၸိူင်ႉၼႆၶႃႈၼႃႈ ဢၼ်ၶႃႈတေမႃးလၢတ်ႈၼႆႉၵေႃႈ ပဵၼ်လူမ်းမၼ်းၶႃႈၼႃႈ ပီႈၼွင်ႉၼႃႈ လူမ်းယၢင်မၼ်းၶႃႈၼႃႈ။ ဢၼ်ၼႆႉ လွင်ႈယႂ်ႇတႄႉတႄႉၶႃႈၼႃႈ ပီႈၼွင်ႉၶဝ်ၵေႃႈလႆႈ ဢၼ်ဝႃႈဢမ်ႇလွင်ႈယႂ်ႇၼၼ်ႉ ယႃႇပေဝႃႈလႃးလႃးၶႃႈၼႃႈ မၼ်းလွင်ႈယႂ်ႇတႄႉတႄႉၶႃႈၼႃႈ။ ပလိၵ်ႈႁဝ်းယဵပ်ႇ ယဝ်ႉၵေႃႈ မၼ်းဢမ်ႇတိတ်းၵမ်းလဵဝ်ၼႆၵေႃႈ ပႃးလႆႈလူမ်းၵေႃႈပႃးၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ယဝ်ႉၵေႃႈ ႁဝ်းတေႁဵတ်းၸိူင်ႉႁိုဝ် တိူမ်းလူမ်းႁဝ်းလႃႇဝႃႈ ႁဝ်းတေလႆႈတိူမ်းၵႃႈႁိုဝ် ႁဝ်းတေလႆႈသႂ်ႇၵႃႈႁိုဝ် လူမ်းႁဝ်းၼၼ်ႉ ႁဝ်းတေလႆႈသႂ်ႇၵႃႈႁိုဝ် ႁႂ်ႈပေႃးမႅၼ်ႈမႅၼ်ႈၼႆၶႃႈၼႃႈ ပီႈၼွင်ႉၼေႃႈ။ ပေႃးပဵၼ်လူတ်ႉလဵၵ်ႉလဵၵ်ႉဢွၼ်ႇၸိူင်ႉၼႆၶႃႈၼႃႈ ပႆႇၸႂ်ႈလူတ်ႉၵပႃႇၶႃႈၼႃႈ တေပဵၼ်လူတ်ႉလဵၵ်ႉလဵၵ်ႉဢွၼ်ႇၸိူင်ႉၼႆၶႃႈၼႃႈ မၼ်းတေမီးၵႆႇၽၵ်းတူၶႃႈၼႃႈ ပီႈၼွင်ႉၶႃႈၼႃႈ ၵႆႇၽၵ်းတူၶႃႈ။ ပေႃးဢမ်ႇႁူႉ ႁဝ်းတေတိူမ်းဢဝ်ၼႆၶႃႈ ပိုတ်ႇၽၵ်းတူမႃး ၼႆႉ မၼ်းတေႁၼ်ၵၼ်ၼႆၶႃႈ ပီႈၼွင်ႉၶဝ်။ ၼႆႉ တႅမ်ႈဝႆႉၵၼ်ၼႆၶႃႈၼႃႈ ၼႆၶႃႈ ၼႆၶႃႈ။ မၼ်းတေပဵၼ် ပႃးၵပ်း PSI ၶႃႈၼႃႈ ပီႈၼွင်ႉၶႃႈၼႃႈ။ ႁဝ်းဢဝ်ပဵၼ် PSI ၶႃႈၼႃႈ ပီႈၼွင်ႉၶႃႈၼႃႈ။ ႁဝ်းယႃႇပေဢဝ်ပႃးၶႃႈၼႃႈ ႁဝ်း PSI ၼႆႉ မၼ်းတေတႅမ်ႈဝႆႉ ၵႅမ်ႇမရႃႇမၼ်းၾူဝ်းၵတ်ႉၶႃႈၼႃႈ။ 32 ၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းဢမ်ႇၾူဝ်းၵတ်ႉၶႃႈၼႃႈ ၶႃႈၼႆႉ ပီႈၼွင်ႉၶဝ်လႄႈ မၼ်းတေတႅမ်ႈဝႆႉ 32 PSI ၼႆၶႃႈၼႃႈ ပီႈၼွင်ႉၼႃႈ။ ၼႆၶႃႈ ၼႆၶႃႈၼႃႈ ၼႆႉမီးၵႃႈၼႆႉၶႃႈၼႃႈ။ မၼ်းတေတႅမ်ႈဝႃႈ 32 ဢမ်ႇၼၼ်ၵေႃႈ 39 ၼႆၶႃႈၼႃႈ ပီႈၼွင်ႉၼႃႈ။ ထႃႈ သင်ဝႃႈယၢင်မၼ်းပဵၼ် 205 လႄႈၵေႃႈပဵၼ်ၶွပ်ႇ 15 ပေႃးၼႆၸိုင် ႁႂ်ႈတိူမ်း 32 ၼႆၶႃႈၼႃႈ ပီႈၼွင်ႉၼႃႈ။ သင်ဝႃႈ 205 ပဵၼ်ၶွပ်ႇ 16 ႁႂ်ႈတိူမ်း 39 ၼႆၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ပေႃးၽႂ်ဢမ်ႇႁူႉၵၼ်ၼႆ မႃးတူၺ်းၵၼ်ၼႆၶႃႈၼႃႈ။ ပိုတ်ႇၽၵ်းတူႁႂ်ႈၵေႃႈ မႃးတူၺ်းၵၼ်လႆႈၶႃႈၼႃႈ ပီႈၼွင်ႉၼႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယႂ်ႇတႄႉတႄႉဝႃႈဝႃႈၶႃႈၼႃႈ။ ပီႈၼွင်ႉၶဝ်ၵေႃႈလႆႈ ဢၼ်ဝႃႈဢမ်ႇလွင်ႈယႂ်ႇၼႆ ယႃႇပေဝႃႈလႃးလႃးၶႃႈၼႃႈ ၼႃႈၶႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တီႈၼိုင်ႈၶႃႈၼႃႈ ပီႈၼွင်ႉၶႃႈၼႃႈ တီႈတေလႆႈၸႅတ်ႈတူၺ်းၵၼ်ၶႃႈၼႃႈ။ သင်ဝႃႈပီႈၼွင်ႉၶဝ် ဢမ်ႇႁူႉတေလႆႈတိူမ်း ဢမ်ႇႁူႉတေလႆႈသႂ်ႇယၢင်ႁဝ်းၸိူင်ႉႁိုဝ် သႂ်ႇယၢင်ႁဝ်းတီႈလႂ်ၼႆ ၵႃႈၼႆႉၵေႃႈ ပဵၼ်တီႈၼိုင်ႈ တီႈလႆႈၸႅတ်ႈတူၺ်း ယဝ်ႉၵေႃႈ တႃႇတေလႆႈတိူမ်းႁႂ်ႈမၼ်းမႅၼ်ႈမႅၼ်ႈၶႃႈၼႃႈ ပီႈၼွင်ႉၼေႃႈ။ ပေႃးတိူမ်းၶႅင်ၼႃႇ ပေႃးၼႆၸိုင် ပလိၵ်ႈႁဝ်းၼၼ်ႉ မၼ်းယဵပ်ႇၵေႃႈ မၼ်းဢမ်ႇၶႂ်ႈတိတ်းၶႃႈၼႃႈ။ မၼ်းတိတ်းဢဝ်ၵူၺ်းၵႃႈ မိူၼ်ၸိူင်ႉၼႃႈယၢင်ႁဝ်းၼၼ်ႉ မၼ်းဢမ်ႇတိူဝ်ႉလိၼ်ၼမ်ၼမ်ၼၼ်ႉၶႃႈ ပီႈၼွင်ႉ။ မၼ်းပီးၶိုၼ်ႈၼၼ်ႉၼႃႇၶႃႈၼႄႇ။ လႄႈၵေႃႈ ပေႃးယဵပ်ႇ မၼ်းတေထူၵၼ်ၼႃႇ။ ဢေႃႈ ဢၼ်ၼႆႉၵေႃႈ မၼ်းမိူၼ်ၼႆၶႃႈ ပီႈၼွင်ႉၼႃႇ။ ယဝ်ႉၵေႃႈ ၶႃႈတေမႃးၼႄပီႈၼွင်ႉၶဝ်ထႅင်ႈဢၼ်ၶႃႈၼႃႇ။ ၸဝ်ႈဝႃႈ ယၢင်မၼ်းယႂ်ႇယႂ်ႇသေ ယဝ်ႉၵေႃႈ တိူမ်းၼမ်ၼမ်ၵေႃႈ ဢမ်ႇပႆႇၸႂ်ႈၶႃႈၼႃႇ။ ပေႃးဝႃႈဢမ်ႇႁူႉၼႆ ပီႈၼွင်ႉၶဝ်တူၺ်းၸွမ်းၶၢင်ႈၽၵ်းတူ မၼ်းတေမီးလၢတ်ႈၶႃႈၼႃႇ ပီႈၼွင်ႉၼႃႇ။ မိူၼ်ၸိူင်ႉလူတ်ႉထႆၸိူဝ်းၼႆႉၶႃႈၼႃႇ ပီႈၼွင်ႉၼႃႇ။ ပီႈၼွင်ႉၶဝ် ၶဝ်လႆႈတိူမ်းဝႆႉၶႃႈၼႃႇ။ မၼ်းၸဝ်ႈ ယၢင်ယႂ်ႇယႂ်ႇၼႆႉၵေႃႈ တိူမ်းၼမ်ၼမ်ၸႂ်ႈၶႃႈၼႃႇ။ ၼႆႉ ႁႃႈပဵၼ်လူတ်ႉထႆၵေႃႈ မၼ်းတေမီးလၢတ်ႈၵၼ်ၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉၶႃႈ ၼႆႉၶႃႈ ဢၼ်ၼၼ်ႉၼႆႉ 26 23 26 23 ၼႆႉ မွၵ်ႈၼႆႉၶႃႈၼႃႇ။ ၼႆႉၶႃႈ မၼ်းတေမီးႁႅင်းၶွင်မၼ်းဝႃႈ ထႃႈပဵၼ်လူတ်ႉၸိူင်ႉၼၼ် ၸိူင်ႉယၢင်ယႂ်ႇၵႃႈႁိုဝ် မၼ်းတေမီးမွၵ်ႈၼႆႉၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉၶႃႈ မၼ်းတေတႅမ်ႈဝႆႉၸိူင်ႉၼႆၶႃႈၼႃႇ။ လူတ်ႉဢီႈသင်သေဢမ်ႇဝႃႈၶႃႈၼႃႇ ထႃႈပဵၼ်လူတ်ႉၸိူင်ႉၼႆၵေႃႈ မၼ်းတေမီးၶႃႈၼႃႇ။ လူတ်ႉၵပႃႇၸိူင်ႉၼႆၵေႃႈ မၼ်းတေမီးၶၢင်ႈၽၵ်းတူၶႃႈၼႃႇ မၼ်းတေမီးလၢတ်ႈၶႃႈၼႃႇ ပီႈၼွင်ႉၼႃႇ။ ဢေႃႈ ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် တၢင်းၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ်ဢမ်ႇႁူႉဝႃႈၼႆ ပိုတ်ႇၽၵ်းတူမႃးတူၺ်းၵေႃႈ ၶျႅၵ်ႉတူၺ်းလူမ်းၵၼ်ႁႂ်ႈၼႆၶႃႈၼႃႇ ပီႈၼွင်ႉၶႃႈၼေႃႈ။ မၼ်းပဵၼ် ပေႃးဢမ်ႇၸႅတ်ႈ ပေႃးၼႆၸိုင် မၼ်းၵူဝ်မၼ်းပဵၼ်ၽေးၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈ။